ၵေႃႉ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် တင်းၼႂ်းၶျွင်ႈၶွင် ZTKstudio.com ၵေႃႈ မိူဝ်ႈၼႆႉ ၶႃႈၵေႃႈ ႁဵတ်းၵၢၼ်မႃးလႄႈ ၽၢၼ်ႇမႃး ၼႃႈလၢၼ်ႉၶွင်တီႈ ၼႃႈသႅင်ႇမၼ်းၼႆႉ မိူဝ်ႈၼႆႉၵေႃႈ မႃးယူႇၼႃႈသႅင်ႇ ႁိမ်းၶၢင်ႈထၼူၼ် ႁိမ်းသဵင် ပဵၼ်လင် ၵေႃႈ တေယၢမ်ႈပဵၼ်မိူၼ်ၶႃႈၼေႃႈ။ ၵေႃႈ ယွၼ်ႉၵိၼ် ၽီႇသႃႇ သၢမ်ဝၼ်းၼေႃႈ ယွၼ်ႉၵိၼ်ဢၼ်ၼႆႉၼေႃႈ။ တႄႉၶႃႈၵေႃႈ ၵႅမ်ႇသူၼ်ၸႂ်ၼႃႇ။ ဢူဝ်ႈ ၼူဝ်ႈ ၵႅမ်ႇပွင်ႇၸႂ် ၵႅမ်ႇၶဝ်ႈၸႂ်မၼ်း ပွင်ႇၸႂ်မၼ်း ၵႅမ်ႇသူၼ်ၸႂ်မၼ်းၼႃႇ။ တႄႉဝႃႈ လၵ်းလၵ်းလႄႈ ၶဝ်ၵေႃႈဝႃႈ တေသိုဝ်ႉ တေသိုဝ်ႉၼႆ။ တႄႉမိူဝ်ႈၼႆႉၵေႃႈ ၽၢၼ်ႇၼႃႈသႅင်ၵမ်းလဵဝ် တေသိုဝ်ႉမိူဝ်း ၶဝ်ၵေႃႈတေသိုဝ်ႉမိူဝ်းမၼ်း ၼၼ်ႉယိၼ်းၼႆႉၵေႃႈ ဢူဝ်ႇၶေႇ မၼ်း မၼ်းတႄႉ ၶဝ်ၵေႃႈဢမ်ႇလႆႈလၢတ်ႈမၼ်းၼႃႇ။ လႆႈလၢတ်ႈမၼ်းမဵဝ်းမၼ်းၼႃႇ ၶဝ်လႆႈသိုဝ်ႉယဝ်ႉၵေႃႈ ပႂ်ႉတူၺ်းၼႃႈမၼ်း တေပဵၼ်ၸိူင်ႉႁိုဝ်။ ႁဝ်းမႃးတူၺ်းၸွမ်းၵၼ်ၼေႃႈ ဝႃႈၼႃႈၵူၼ်းၶႂ်ႈၵိၼ် ၽီႇသႃႇ ၼႃႈၸိူင်ႉႁိုဝ် ၶႂ်ႈမၼ်းပွင်ႇမႃးလၢႆဝၼ်းယဝ်ႉၼေႃႈ။ တေသိုဝ်ႉမႃးၸၢမ်းတူၺ်း မၼ်းတေပဵၼ်ၸိူင်ႉႁိုဝ်ၼႆ။ ဢူဝ်ႇၶေႇ ႁဝ်းလႆႈၵေႃႈ ၸၢမ်းတူၺ်းဝႃႈ တေသိုဝ်ႉ ဢဝ်မိူဝ်းလႆႈၵေႃႈ ၼၼ်ႉလႃႈ ႁဝ်းတေသိုဝ်ႉၵေႃႈ ဢဝ်မိူဝ်းပၼ်တူၺ်းဝႃႈ ၼႃႈတႃမၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၸၢမ်းတူၺ်းၶႃႈ။ မိူဝ်ႈၼႆႉပဵၼ်ၶလိပ်ႉ ၵႅပ်ႈဝႃႈ သိူဝ်ႇၽၢႆႇ သိူဝ်ႇၽၢႆႇၼွႆႉ။ ဝၢဝ်း ယႃႇလိုမ်းၼႃႈ ၵူႈၵေႃႉ သင်ၸိူဝ်ႉဝႃႈ ၶဝ်ႈမႃးတူၺ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်တီႈၼႃႈ။ လဵဝ်ႁဝ်းၵႂႃႇသိုဝ်ႉၽီႇသႃႇၵွၼ်ႇ ၵမ်းႁဝ်းၶိုၼ်းမႃးႁူပ်ႉထူပ်းၵၼ်တီႈၼၼ်ႈၼေႃႈ ပႂ်ႉတူၺ်းၼႃႈၵူၼ်းၶႂ်ႈၵိၼ်ၽီႇသႃႇ။ လဵဝ်ႁဝ်းၵႂႃႇတူၺ်းၼႃႈၵူၼ်းၶႂ်ႈၵိၼ်ၽီႇသႃႇၵေႃႈ တေမိူၼ်ၼႆ။ ဢူဝ်ႇၶေႇ ၺႃးၵၼ်ၶႃႈ။ ဢူဝ်ႇၶေႇၼႃႈ ၵူႈၵေႃႉ ယင်းတိုၵ်ႉပႆႇႁူႉၶႃႈၼေႃႈ။ လဵဝ်တိုၵ်ႉယူႇၼႂ်းႁွင်ႈ တိုၵ်ႉမိုတ်ႈတိုပ်းယူႇ။ ၶွင်ၵဵပ်းဝႆႉၼႆႉ ႁဝ်းတေၶဝ်ႈမိုဝ်း။ ဢူဝ်ႇၶေႇ။ ယင်း ယင်းယူႇ။ ယင်း။ ၶႂ်ႈၵိၼ်သင်ၵေႃႈ။ ၽီႇသႃႇ။ ၶႂ်ႈၵိၼ်ၽီႇသႃႇ။ လၢတ်ႈယင်းဢႃႈ။ ၶႂ်ႈၵိၼ်ၽီႇသႃႇ။ လဵဝ်ႁဝ်းၵႂႃႇတူၺ်းၼႃႈ ၵူၼ်းၶႂ်ႈၵိၼ်ၽီႇသႃႇၵေႃႈ တေမိူၼ်ၼႆ။ မီးလၢႆ။ မီးလၢႆဢႃႈ။ ဢၢဝ်ႈ ၵေႃႈမီးၵေႃႈယဝ်ႉၵၼ်။ ၵမ်းၼႆႉ ၵေႃႈၶႂ်ႈၵိၼ်မၼ်းဢိတ်း မၼ်းဢိတ်း။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ၼႆႉ ႁၼ်မႂ်း။ ၼႆႉ ယုၵ်ႉၶျူဝ်းၼွႆႉလီ။ ယုၵ်ႉၶျူဝ်းၼွႆႉလူး။ ယွၼ်းၵိၼ်လၢႆဝၼ်းယဝ်ႉၼႆႉ။ ဢူဝ်ႇၶေႇၼႃႈ ၵူႈၵေႃႉ ၼႂ်းၶလိပ်ႉၵေႃႈ မီးၵႃႈၼႆႉၶႃႈ။ ၼႆႉၵေႃႈ လႆႈသိုဝ်ႉမႃးၼႆႉၵေႃႈ ၼႆႉ ပဵၼ်ငၢတ်ႈၵိၼ်လႄႈ ႁၼ်ၵေႃႈ ငၢတ်ႈၵိၼ်လႄႈၼႃႈ။ ႁၼ်ဝႃႈ ၶႂ်ႈၵိၼ်လၢႆဝၼ်းယဝ်ႉၼႆ ၵေႃႈလႆႈသိုဝ်ႉမႃးၼႃႈ။ ဢူဝ်ႇၶေႇ ၵူႈၵေႃႉ မီးၵႃႈၼႆႉၶႃႈ။ မိူဝ်ႈၼႆႉၵေႃႈ သင်ၸိူဝ်ႉဝႃႈ ၵူႈၵေႃႉ တႄႉၵေႃႈ ႁဝ်းၵူႈၵေႃႉ လႆႈတူၺ်းၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ် ၵူတ်းတိတ်းတၢမ်းပၼ်ၸွမ်းၶႃႈၼေႃႈ ၼႂ်းၶျွင်ႈၶွင် ZPK Studio ၶႃႈၼေႃႈ။ ဢူဝ်ႇၶေႇ ၵူႈၵေႃႉ ဝႆႉၸိူဝ်းၵၼ် ၼႂ်းၶလိပ်ႉတၢင်းၼႃႈၶႃႈ။ တေပဵၼ်ၸိူင်ႉႁိုဝ် ႁဝ်းတေမႃး မီးယၢင်ႇၼႆထႅင်ႈၼႆ ယႃႇလိုမ်းၶႃႈၼေႃႈ ၵူႈၵေႃႉၼေႃႈ။ ဢူဝ်ႇၶေႇ ဝႆႉၸိူဝ်းၵၼ်မႂ်ႇ ၼႂ်းၶလိပ်ႉတၢင်းၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။